ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ သင်ၸိူဝ်ႉၶဝ်ႈမႃးယဝ်ႉၼႆၵေႃႈ သင်ၸိူဝ်ႉပႆႇလႆႈတဵၵ်းတိတ်းတၢမ်း သပ်ႉသၶရၢႆႉ ၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ တဵၵ်းလၢႆႉ တဵၵ်းသျႄးပၼ်ၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမီး လၢႆးပိုတ်ႇၶျွင်ႈ ယူႇထုပ်ႉ ၼႆႉၶႃႈၼေႃႈ မႃးမႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၸိူင်ႉဝႃႈ ႁဝ်းၶႃႈတေပိုတ်ႇ ယူႇထုပ်ႉ ၽိူဝ်ႇ ယူႇထုပ်ႉ ထႅင်ႈၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ၶျႅၼ်ႇၼႄႇ ပိုတ်ႇၶျႅၼ်ႇၼႄႇၼႂ်းဢီးမေးလ်ဢၼ်လဵဝ်ၼႆႉၶႃႈၼေႃႈ။ ၸႂ်ႉဢီးမေးလ်ဢၼ်လဵဝ်သေၼႆႉၶႃႈၼေႃႈ။ ယဝ်ႉၵေႃႈ ပိုတ်ႇၶျႅၼ်ႇၼႄႇ ယူႇထုပ်ႉ ၶျွင်ႈ ယူႇထုပ်ႉ ၼၼ်ႉၶႃႈၼေႃႈ။ လၢႆဢၼ်ၼႆႉၶႃႈၼေႃႈ သွင်သၢမ်ဢၼ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ၶႂ်ႈပိုတ်ႇၼႆႉၶႃႈၼေႃႈ ပဵၼ် ၼိုင်ႈၶျႅၼ်ႇၼႄႇ ၼိုင်ႈၶျွင်ႈၼႆႉ ပဵၼ်ၼိုင်ႈႁူဝ် ၼိုင်ႈႁူဝ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈၸႂ်ႉဢီးမေးလ်ဢၼ်လဵဝ်ၼႆႉၶႃႈၼေႃႈ။ တွၼ်ႈတႃႇဝႃႈ ၵူႈၵေႃႉတီႈဝႃႈ ၸႂ်ႉဢီးမေးလ်ၼိုင်ႈဢၼ်သေ ပိုတ်ႇ ယူႇထုပ်ႉ ၼိုင်ႈဢၼ်ၼၼ်ႉတႄႉၵေႃႈ ၽႂ်ၵေႃႈမီးယူႇၵူႈၵေႃႉၼႆႉၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ႁဝ်းၶႃႈတေၸႂ်ႉဢီးမေးလ်ဢၼ်လဵဝ် ယဝ်ႉၵေႃႈတေ ပိုတ်ႇသွင်ၶျွင်ႈ သၢမ်ၶျွင်ႈ သၢမ်ၶျႅၼ်ႇၼႄႇၼႆႉၶႃႈ တေႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးႁဵတ်းလၢတ်ႈၼႄၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ၼႆႉပဵၼ် ၶျွင်ႈ ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ။ SAI ၼႆႉၶႃႈၼေႃႈ။ ယဝ်ႉၵေႃႈတေမီး SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေမီးၵူၼ်းတိတ်းတၢမ်းယူႇ သပ်ႉသၶရၢႆႉယူႇ 3,681 ၵေႃႉၼႆႉၶႃႈၼေႃႈ မိူဝ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်ပႆႇလႆႈတဵၵ်းၼႆၵေႃႈ ယႃႇလိုမ်းပၼ်ႁႅင်းၵၼ်ယႂ်ႇၼမ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမီး ပိုတ်ႇ လၢႆးပိုတ်ႇ ၶျႅၼ်ႇၼႄႇ ထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ ၸႂ်ႉဢီးမေးလ်ဢၼ်ၵဝ်ႇၼႆႉၶႃႈလႄႈ တေပိုတ်ႇထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ ႁႂ်ႈမၼ်းမီးသွင်ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈတေပိုတ်ႇထႅင်ႈဢၼ်ၼိုင်ႈၼႆ သမ်ႉတေၵႂႃႇတီႈလႂ်ၼႆႉၶႃႈၼေႃႈ။ ႁဝ်းၶႃႈမႃးတီႈ ပေႃးပဵၼ်တီႈၶွမ်းၼႆႉ မၼ်းတေမီး ၼူတ်ႉပုၵ်ႉ ၸိူဝ်းၼႆႉၶႃႈၼေႃႈ။ တေမီး ယူႇထုပ်ႉ သတူႇတီႇဢူဝ်ႇ ပီႇတိူဝ်ႇ ၼႆႉ မၼ်းတေမီးတီႈၼႂ်းမၼ်းၵမ်းလဵဝ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ၸႂ်ႉၾူၼ်းမိုဝ်းထိုဝ်ၼႆၵေႃႈ မၼ်းတေမီး တီႈၸဵင်ႇတၢင်းၼိူဝ်ၼႆႉၶႃႈၼေႃႈ တီႈဝႃႈ ၶျႅၼ်ႇၼႄႇၶွင်ႁဝ်းၼၼ်ႉၶႃႈၼေႃႈ။ ၶဝ်ႈမႃးတီႈလူဝ်ႇၵူဝ်ႇၶွင်ႁဝ်းတၢင်းၼိူဝ်ၼႆႉၶႃႈၼေႃႈ။ ယဝ်ႉၵေႃႈတဵၵ်းတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈမၼ်းတေမီးတၢင်းတႂ်ႈၼႆႉ တေမီးဝႃႈ သႅတ်ႉတိင်ႇ ၼႆႉၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၵေႃႈလႆႈ ဢမ်ႇၼၼ်ၵေႃႈၵႂႃႇတီႈ ယူႇထုပ်ႉ သတူႇတီႇဢူဝ်ႇ ပီႇတိူဝ်ႇ ၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပႃးၵမ်းၼိုင်ႈၼႆႉၶႃႈၼေႃႈ။ မၼ်းတေၶဝ်ႈမႃးၸိူင်ႉၼႆၼႆႉၶႃႈၼေႃႈ။ ၸိူင်ႉၼႆ ပႆႇႁဵတ်းသင်ပႆႇလႆႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈလူဝ်ႇၵူဝ်ႇၶွင်ႁဝ်းၶႃႈၼႆႉ ထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ပေႃးမႃးတီႈၼႆႈယဝ်ႉၼႆၵေႃႈ ဢဝ် ဝၢင်းလႄႈ တဵၵ်းၶဝ်ႈၵႂႃႇတီႈမိူဝ်ႈၵႆႈၼၼ်ႉၶႃႈၼေႃႈ လိုမ်းၶႃႈၼေႃႈ။ တီႈၶျႅၼ်ႇၼႄႇၶွင်ႁဝ်းၼၼ်ႉၶႃႈၼေႃႈ မၢႆၶျႅၼ်ႇၼႄႇၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ မႃးတဵၵ်းတီႈၼႆႈထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ မၼ်းတေမီးဝႃႈ သႅတ်ႉတိင်ႇ ၼႆႉၶႃႈၼေႃႈ တၢင်းတႂ်ႈၼႆႉၶႃႈၼေႃႈ တေမီး သႅတ်ႉတိင်ႇ ၶဝ်ႈၵႂႃႇတီႈၼႆႈၶႃႈ။ ပေႃးၶဝ်ႈၵႂႃႇတီႈ သႅတ်ႉတိင်ႇ တီႈၵၢၼ်တင်ႈယဝ်ႉၼႆ မၼ်းတေမီး တၢင်းတႂ်ႈၼႆႉၶႃႈၼေႃႈ View additional feature ၼႆႉၶႃႈၼေႃႈ။ ဢၼ်ၼႆႉ တီႈတင်ႈၶႃႈ เพิ่มเติม ၼႆႉၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ ဢၼ်ထီႉသွင် ထႅဝ်ထီႉသွင်ၼႆႉၶႃႈၼေႃႈ See all my channel or create a new channel ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈၼႆႈၼႆႉၶႃႈၼေႃႈ ထႅဝ်ထီႉသွင်ၼႆႉၼႆႉၶႃႈၼေႃႈ Create a new channel ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇတီႈၼႆႈၶႃႈ။ ဢၼ်ၼႆႉၶႃႈၼေႃႈ ဢၼ်ၼႆႉတေပဵၼ်ၶျွင်ႈၵဝ်ႇၶွင်ၶႃႈႁဝ်း ဢၼ်ၵဝ်ႇၼႆႉၶႃႈၼေႃႈ။ မီးဝီႇတီႇဢူဝ်ႇယူႇ 150 ၼႆႉၶႃႈၼေႃႈ။ ယဝ်ႉၵေႃႈ Create a new channel ၼႆႉ တီႈၼႆႈၶႃႈၼေႃႈ။ သင်ၸိူဝ်ႉႁဝ်းၶႃႈတေၸႂ်ႉဢီးမေးလ်ဢၼ်ၵဝ်ႇတၢင်းၼိူဝ်ၼႆႉ မိူၼ်ၸိူင်ႉဢီးမေးလ်ၶွင်ၶႃႈႁဝ်းၼႆႉၶႃႈၼေႃႈ ဢၼ်လဵဝ်ၼႆႉၶႃႈၼေႃႈ။ ယဝ်ႉၵေႃႈတေပိုတ်ႇ ၶျႅၼ်ႇၼႄႇ ယူႇထုပ်ႉ ထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတဵၵ်းတီႈၼႆႈၼႆႉၶႃႈ။ မႃးတီႈၼႆႈၼႆႉ မၼ်းတေႁႂ်ႈႁဝ်းၶႃႈသႂ်ႇၸိုဝ်ႈ ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈႁဝ်းၶဝ် ဢၼ်တေတင်ႈမႂ်ႇၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေသႂ်ႇဝႃႈ တႆးၵိတ်ႉၼႆႉၶႃႈၼေႃႈ လူဝ်ႇဢၼ်တႆးၼႆႉၶႃႈၼေႃႈ။ ဢေႃႈၶႃႈ တေသႂ်ႇ TAI တႆး ယဝ်ႉၵေႃႈတေမီး KID ၼႆႉၶႃႈၼေႃႈ တႆးၵိတ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တႆးၵိတ်ႉ ၸင်ႇၵွႆႈၶိုၼ်းမႄးၼႆႉၶႃႈၼေႃႈ။ သႂ်ႇဝႃႈတႆးၵိတ်ႉ ယဝ်ႉၵေႃႈ လိၵ်ႈထႆး ဝႃႈတေသႂ်ႇလုၵ်ႈဢွၼ်ႇတႆးၼႆႉပႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေတႅမ်ႈယၢပ်ႇဢိတ်းၼိုင်ႈၼႆႉၶႃႈၼေႃႈ။ တႅမ်ႈၶႃႈၼေႃႈ။ ဢဝ်ပၢင်လူင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လုၵ်ႈဢွၼ်ႇတႆး လိၵ်ႈတႆး ဢၢၼ်ႇဢမ်ႇလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေတဵၵ်း ယူႇၼီႇၶူတ်ႉၼႆႉၶႃႈၼေႃႈ။ ၼႆႉၵေႃႈ ဢူဝ်ႇၶေႇ ၼႆႉၶႃႈၼေႃႈ။ လႃႈ တိုတ်ႉၵႃႉၽႅတ်ႈ ယၵ်းၸမ်ႈလုၵ်ႈ ၼႆႉၶႃႈၼေႃႈ။ ယၵ်းၸမ်ႈလုၵ်ႈ ဢွၼ်ႇတႆး ၼႆႉၶႃႈၼေႃႈ။ လုၵ်ႈဢွၼ်ႇတႆး ဢွၼ်ႇ တူဝ်ဢႅၼ်ႇ လုၵ်ႈ ၼႃႈၽႅတ်ႈ ဢွၼ် ယၵ်းဢွၼ်ႇ တႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈမႃးယဝ်ႉၼႆႉၶႃႈၼေႃႈ။ တႆးၵိတ်ႉၼႆႉၶႃႈၼေႃႈ ပဵၼ်လုၵ်ႈဢွၼ်ႇတႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သႂ်ႇ ဝူင်ႈလဵပ်ႈႁႄႉဢိတ်းၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းၼႂ်းၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တႆးၵိတ်ႉၼႆႉၶႃႈၼေႃႈ လုၵ်ႈဢွၼ်ႇတႆးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းတီႈ ၶရီႇဢဵတ်ႉ ၼႆႉၶႃႈၼေႃႈ။ Sorry, this name is restricted, try again. ဢၼ်ၼႆႉ ဢမ်ႇလႆႈၼႆႉၶႃႈၼေႃႈ။ သႂ်ႇဝႃႈ တႆးၵိတ်ႉ ဢဝ်ဢၼ်ၼႆႉဢွၵ်ႇ ၸွင်ႇတေလႆႈ ဢမ်ႇလႆႈ ဢမ်ႇႁူႉၶႃႈၼေႃႈ။ တဵၵ်းတီႈၼႆႈၶႃႈ ပိုပ်ႉ ပႂ်ႉၵမ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ လႆႈမႃးၶျွင်ႈ ၶျႅၼ်ႇၼႄႇ ယူႇထုပ်ႉ ထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ တေပဵၼ်တႆးၵိတ်ႉ လုၵ်ႈဢွၼ်ႇတႆးၼႆႉၶႃႈၼေႃႈ။ ပေႃးႁဝ်းၶႃႈသႂ်ႇတူဝ်တီႈဢမ်ႇၸႂ်ႈတူဝ် ABC တူဝ်လိၵ်ႈၼၼ်ႉ ဢမ်ႇလႆႈၼႆႉၶႃႈၼေႃႈ။ ၶႃႈႁဝ်းသႂ်ႇဝူင်ႈလဵပ်ႈၼႆႉၶႃႈၼေႃႈ တီႈဝူင်ႈၼဵပ်ႉမိုဝ်း ၼဵပ်ႉတီႈၼႆႈၼႆႉ ဢမ်ႇလႆႈၼႆႉၶႃႈၼေႃႈ။ ပေႃးႁဝ်းၶႃႈတေသႂ်ႇ တႅတ်ႉ ဢၼ်ၼၼ်ႉၵေႃႈ ၵေႃႇမႃႇ ၸိူဝ်းၼႆႉ တေယၢပ်ႇၼႆႉၶႃႈၼေႃႈ။ ဢၼ်ဢမ်ႇၸႂ်ႈတူဝ်မႄႈလိၵ်ႈၼၼ်ႉၼႆႉၶႃႈၼေႃႈ မၼ်းတေဢမ်ႇပၼ်သႂ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ပိုတ်ႇၶျွင်ႈ ၶျႅၼ်ႇၼႄႇ ယူႇထုပ်ႉ ထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတေလၢႆႈၵႂႃႇလၢႆႈမႃးၼႆသမ်ႉ တေႁဵတ်းၸိူင်ႉႁိုဝ်လႃႇၼႆၼၼ်ႉ ၵေႃႈၶဝ်ႈမႃးတီႈၼႆႈၼႆႉၶႃႈၼေႃႈ။ မၼ်းတေမီးဝႃႈ Switch Account ၼႆႉၶႃႈၼေႃႈ။ တီႈလူဝ်ႇၵူဝ်ႇၶွင်ၶႃႈႁဝ်းၼႆႉသေ ၶႃႈႁဝ်းသေ လူင်းမႃးတီႈ Switch Account ၼႆႉၶႃႈၼေႃႈ။ ဢၼ်ၼႆႉၶႃႈ တေဢဝ်ဢၼ်လႂ်ၼႆၵေႃႈ ၶဝ်ႈၵႂႃႇတီႈၼႆႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ တေဢဝ်ဢၼ်ၶွင်ၶႃႈႁဝ်းၼႆႉ ပဵၼ်ဢၼ်ငဝ်ႈ ပဵၼ်လၵ်းမၼ်းၼႆၵေႃႈ တဵၵ်းတီႈၼႆႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈ လၢႆႈၵႂႃႇလၢႆႈမႃးလႆႈၼႆႉၶႃႈၼေႃႈ။ My Channel ဢၼ်ၼႆႉၵေႃႈ တေပဵၼ်ၶျွင်ႈၵဝ်ႇၶွင်ၶႃႈႁဝ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈၶဝ်ႈၵႂႃႇတီႈ ၶျွင်ႈဢၼ်မႂ်ႇၼႆႉၶႃႈၼေႃႈ၊ ၶျႅၼ်ႇၼႄႇဢၼ်မႂ်ႇၼႆႉၵေႃႈ တဵၵ်းတီႈ Switch Account ၼႆႉၶႃႈၼေႃႈ။ ယဝ်ႉၵေႃႈ လိူၵ်ႈလုၵ်ႈဢွၼ်ႇတႆးတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶွင်ၶႃႈႁဝ်းဢၼ်မႂ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေဢမ်ႇပႆႇမီး ၵမ်းၶႃႈၼေႃႈ၊ ဢမ်ႇပႆႇမီးဝီႇတီႇဢူဝ်ႇသင်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ပဵၼ်လုၵ်ႈဢွၼ်ႇတႆးၼႆႉၶႃႈၼေႃႈ။ ဢၼ်ၼႆႉ တေဢမ်ႇပႆႇမီးဝီႇတီႇဢူဝ်ႇသင်ၼႆႉၶႃႈၼေႃႈ။ ၵေႃႈ လၢႆႈၵႂႃႇလၢႆႈမႃးၸိူင်ႉၼႆၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ် ၶႃႈႁဝ်းပိုတ်ႇဝႆႉ တေမီးယူႇသွင်ၶျႅၼ်ႇၼႄႇၼႆႉၶႃႈၼေႃႈ။ ပီႈၼွင်ႉၶဝ် သင်ၸိူဝ်ႉၽႂ်ၶႂ်ႈပိုတ်ႇလၢႆၶျွင်ႈၼႆၵေႃႈ ပိုတ်ႇႁဵတ်းၼႆလႆႈၼႆႉၶႃႈၼေႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် တိုၵ်ႉႁဵတ်းမႂ်ႇမႂ်ႇၼႆတႄႉၵေႃႈ ဢမ်ႇထုၵ်ႇလီပိုတ်ႇလၢႆၶျွင်ႈၼႆႉၶႃႈၼေႃႈ၊ လၢႆၶျႅၼ်ႇၼႄႇၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶၢဝ်းယၢမ်းႁဝ်းၶႃႈၼၼ်ႉ တေဢမ်ႇတင်ႈၸႂ်တင်ႈၶေႃးသေ တေႁဵတ်းဢၼ်လဵဝ်ၼႆႉၶႃႈၼေႃႈ၊ မၼ်းတေၵႂႃႇလၢႆတီႈၼႆႉၶႃႈၼေႃႈ။ မၼ်းတေႁဵတ်းႁႂ်ႈႁဝ်းၶႃႈ မူတ်းၶၢဝ်းယၢမ်းၼမ်သေ ဢမ်ႇၵႃး ႁဵတ်းႁႂ်ႈ မၼ်းတေမီးၵူၼ်းတိတ်းတၢမ်းမၼ်းထိုင်ၼႆႉၶႃႈၼေႃႈ။ ယွၼ်ႉပိူဝ်ႈႁဝ်းၶႃႈ တေဢမ်ႇတၼ်းဢပ်ႉလူတ်ႇဝီႇတီႇဢူဝ်ႇၶိုၼ်ႈပၼ်ၼမ်ၼမ်ၼႆႉၶႃႈၼေႃႈ။ ႁဝ်းၵုမ်ႇၵႂႃႇမိူင်းယူႇတင်းသွင်ၶျႅၼ်ႇၼႄႇၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၼႆၵေႃႈ တေဢမ်ႇလႆႈသႂ်ႇၸႂ်ၼႂ်းဢၼ်လဵဝ်သေ ႁဵတ်းတႄႉတႄႉဝႃႈဝႃႈၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇပႆႇမီးၵူၼ်းတိတ်းတၢမ်းၼမ်ၼမ်ၼႆၵေႃႈ ထုၵ်ႇလီၶတ်းၸႂ်ႁဵတ်းဢၼ်လဵဝ်ၵွၼ်ႇၼႆၶႃႈၼေႃႈ။ ယႃႇပေၵႂႃႇပိုတ်ႇၶျွင်ႈမၼ်းၼမ်ၼမ်ၼႆၶႃႈၼေႃႈ၊ ၶျႅၼ်ႇၼႄႇၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၾၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ၶႂ်ႈပိုတ်ႇၶျွင်ႈၶျႅၼ်ႇၼႄႇထႅင်ႈၼႆၶႃႈၼေႃႈ၊ ၸႂ်ႉဢီးမေးလ်ဢၼ်လဵဝ်ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးၽွၼ်းလီၼႆၶႃႈၼေႃႈ ယႃႇလိုမ်းတဵၵ်းတိတ်းတၢမ်းၼႆၶႃႈၼေႃႈ။ ဢေႃႈၶႃႈ ဝၼ်းၼႃႈမီးဢီႈသင်ၼႆၵေႃႈ တေမႃးႁဵတ်းၼႄမႂ်ႇမႂ်ႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။